မိူဝ်ႈၼႆႉ တေဢွၼ်လႄႇ ႁေႃၸဝ်ႈၾႃႉၼေႃႈ၊ ႁေႃၸဝ်ႈၾႃႉယွင်ႁူၺ်ႈ။ ပၢၼ်ၸဝ်ႈၾႃႉတႄႉ ဢမ်ႇၸႂ်ႈၼႃႇ၊ ၼႆႉတႄႉ ပိူၼ်ႈတိုၵ်ႉႁဵတ်းမႂ်ႇမႂ်ႇၼၼ်ႉၼႃႇၼေႃႈ။ ၼႆႉၵေႃႈ တေပဵၼ်လူဝ်ႇၸဝ်ႈၾႃႉ ယိူဝ်ႈၶူႈၼၼ်ႉၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ၵွင်ႈမျွၵ်ႈၼၼ်ႉၼႃႇ၊ ၵွင်ႈ ပိူၼ်ႈမီးၵွင်ႈ CCTV ႁေၶႃႈ ၼႆႉၵူႈၵေႃႉ။ ယႃႈၼၼ်ႉ တေဢမ်ႇႁၼ်ၽင်ႉဢႃႈၼေႃႈ။ တိုၵ်ႉဝႃႈ ဢဝ်ငိုၼ်းဢၢၼ်း ဢၵူဝ် မၼ်းတႅပ်းၼႆႉ။ မိူဝ်ႈၼႆႉ တေဢွၼ်လႄႇ ႁေႃၸဝ်ႈၾႃႉၼေႃႈ၊ ႁေႃၸဝ်ႈၾႃႉယွင်ႁူၺ်ႈ။ ႁဝ်းၵေႃႈ ပႆၵၼ်ထႅဝ်ၵႂႃႇ။ မိူၼ်ၸိူင်ႉႁိုဝ်ၼႆၼႆႉ မႃးႁဝ်းၵႂႃႇတူၺ်းၸွမ်းၵၼ်ၼေႃႈ။ ၼႆႉတေမိူဝ်ႈပၢၼ်ၸဝ်ႈၾႃႉႁဝ်းၼေႃႈ၊ ပၢၼ်ၸဝ်ႈၾႃႉႁဝ်း ပၢၼ်သိုပ်ႇပၢၼ်ၼၼ်ႉၼႃႇၼေႃႈ၊ တေႃႈလဵဝ်တႄႉ ႁူၵ်းႁူၵ်းႁၢမ်းႁၢမ်းမူတ်းဢႃႈ။ ဢၼ်တီႈၼႆႈပဵၼ်လူဝ်ႇၸဝ်ႈၾႃႉၼၼ်ႉၶႃႈၼေႃႈ။ ႁူဝ်ၼႃႈပၢၼ်ၸဝ်ႈၾႃႉတႄႉ ဢမ်ႇၸႂ်ႈၼႃႇ၊ ၼႆႉတႄႉ ပိူၼ်ႈတိုၵ်ႉႁဵတ်းမႂ်ႇမႂ်ႇၼၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်လူဝ်ႇၸဝ်ႈၾႃႉ။ ဢေႃႈၶႃႈ ၼႆႉၵေႃႈ တေပဵၼ်လူဝ်ႇၸဝ်ႈၾႃႉ မိူဝ်ႈၵွၼ်ႇၼၼ်ႉၶႃႈၼေႃႈ။ ပိူၼ်ႈၵေႃႈ တူၵ်းတႅင်ႇဢီႈသင်ၼႆႉ ပဵၼ်သၽႃႇဝ ၸဵမ်မိူဝ်ႈပၢၼ်ၸဝ်ႈၾႃႉမီးၼႆႉၼေႃႈ။ ပိူၼ်ႈဝႃႈ တေဢမ်ႇလႆႈယိပ်းလူဝ်ႇၼႆႉၶႃႈၼေႃႈ၊ မၢၵ်ႇၵႆႇၸွႆႈယႃႉၼႆၶႃႈ။ လူဝ်ႇၸဝ်ႈၾႃႉ မႃးၶႃႈၼႆႉ။ ၵူၼ်းမႃးလႄႇၵေႃႈမီး ၵူၼ်းပၢဝ်ႉၵေႃႈမီးၼႃႇၶႃႈ။ ၵူၼ်းပၢဝ်ႉတႄႉလႄႈ တေပဵၼ်ၶိူဝ်းၸဝ်ႈၾႃႉၶိုၼ်ႈယဝ်ႉၼႃႇၶႃႈၼေႃႈ။ ၵူၼ်းမႃးလႄႇၵေႃႈမီး ပိူၼ်ႈတေမီးဢီႈၼႃႇၶႃႈ။ ပိူၼ်ႈၵေႃႈမႃးထၢမ်ႁဝ်းဝႃႈ တွင်းၸႂ်ႁေႃယွင်ႁူၺ်ႈယူႇၼႃႇ။ ၼႆႉၵေႃႈတေပဵၼ်တၢင်းၶိုၼ်ႈႁေႃၶႃႈယဝ်ႉၼႃႇ။ တေႃႈလဵဝ်ၵေႃႈ ယိူဝ်ႈႁူၵ်းၼၼ်ႉၼႃႇ ယိူဝ်ႈႁူၵ်းၼႃႇ ပိူၼ်ႈၵေႃႈဢမ်ႇၽဵဝ်ႈၼႃႇ။ ၵူၼ်းလုမ်းၵူၼ်းမႃးယူႇတီႈၼႆႈၵေႃႈ ပိူၼ်ႈၽဵဝ်ႈပၼ်ၼႃႇ။ သင်ၸိူဝ်ႉဝႃႈ ၽဵဝ်ႈပၼ်ဢိတ်းၼိုင်ႈ ပႆႇတီႈၵျႃႉၶႃႈၼႆႉၼႃႇ။ ၼႆႉၶႃႈ တိတ်းတူဝ်။ ဢေႃႈၶႃႈ ၼႆႉၵေႃႈတေပဵၼ်ၵွင်ႈမျွၵ်ႈၼၼ်ႉၼေႃႈ၊ ၵွင်ႈမျွၵ်ႈၸဝ်ႈၾႃႉမိူဝ်ႈၵွၼ်ႇၼႆႉ ပိူၼ်ႈပၼ်ၶိုၼ်ႈၼိူဝ်လႆႈၶႃႈၼေႃႈ။ ပိူၼ်ႈၸႅမ်ႈဝႆႉၼႆၶႃႈ၊ ပိူၼ်ႈပၼ်ၶိုၼ်ႈၸုၵ်းၼိူဝ်မၼ်းၼႃႇၶႃႈၼေႃႈ။ လႄႈၵေႃႈ ၸုၵ်းႁဵတ်းထၢႆႇၶႅပ်းႁၢင်ႈယိပ်းလႆႈလႄႈၶႃႈ။ ၶျၵ်ႉ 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 ၵွင်ႈမျွၵ်ႈၼႃႇ မီးဢၼ်လဵဝ်ၵူၺ်းၼႃႇၶႃႈၼေႃႈ၊ မီးဢၼ်လဵဝ်ၵူၺ်းၶႃႈ။ ဢၼ်ၼႆႉၵေႃႈ တေပဵၼ်ၶူဝ်လၢႆတၢင်းၶိုၼ်ႈ ၼႂ်းဝၢင်းႁေႃၼၼ်ႉၶႃႈၼေႃႈ။ ပေႃးၶိုၼ်ႈၵေႃႈ တေဢမ်ႇလႆႈတိုဝ်းၶႅပ်းတိၼ်ၶိုၼ်ႈၼႆၶႃႈၼေႃႈ။ ပိူၼ်ႈတႅမ်ႈဝႆႉၶႃႈ ထၼ်ႇၼႃႇ မႃးသီးယႃႇၼႆၶႃႈ။ ဢူဝ်း သင်ၽဵဝ်ႈပၼ်ႁိမ်းႁွမ်းမၼ်းတႄႉၶႃႈ ဝႃႈတႄႉ တေႁၢင်ႈလီလိူဝ်သေၼႆႉလႄႈ ပုၼ်ႈၼႆၶႃႈၼေႃႈ။ ၵူၼ်းမႃးလႄႇၵေႃႈ တေၼမ်ယူႇၼႆၶႃႈ။ ၼႆႉမိူၼ်ၸိူင်ႉဝႃႈ ႁိမ်းၶၢင်ႈၵေႃႈ ပိူၼ်ႈၽဵဝ်ႈပၼ်ၼႆၶႃႈ။ ႁိမ်းၶၢင်ႈၵေႃႈ ယိူဝ်ႈႁူၵ်း ဝၢင်းႁေႃၸဝ်ႈၾႃႉႁဝ်း ၵႂၢင်ႈဝႆႉၼႆၶႃႈ။ တီႈၼႆႈ ႁၼ်တေႃႇထိုင်တၢင်းပုၼ်ႉ ပုၼ်ႉၼႆႉၵေႃႈ ပေႃးပဵၼ်တၢင်းတႂ်ႈ ႁၼ်တေႃႇထိုင်တၢင်းပုၼ်ႉၼၼ်ႉၶႃႈၼေႃႈ။ ၵႂၢင်ႈဝႆႉၵွၼ်ႇၼေႃႈ။ ပိူၼ်ႈမီးၵွင်ႈ CCTV ႁေၶႃႈၼႆႉ ၵူႈၵေႃႉ ပိူၼ်ႈမီးၵွင်ႈ CCTV ဝႆႉၶႃႈၼေႃႈ။ ၼၼ်ႉ ပိူၼ်ႈၶိုၼ်ႈတူၺ်းၼိူဝ်ၼၼ်ႉၶႃႈလူးၼႃႇ။ ၵမ်း ႁဝ်းပႆၶိုၼ်ႈတူၺ်းၼိူဝ်ၼၼ်ႉ သွၼ်ႇလႆႈလႆႈသဵင်ႈၵႃႈမၼ်းတႄႉၶႃႈ။ ၼၼ်ႉၶႃႈ လႄႈၵေႃႈ ႁေႃၸဝ်ႈၾႃႉၵေႃႈ ၵႂၢင်ႈဝႆႉၵွၼ်ႇၼေႃႈ။ ၵႂၢင်ႈႁေ သိုပ်ႇၵၼ်ဝႆႉႁႂ်ႈၼၼ်ႉၶႃႈၼႆႉ။ ၼႆႉၵေႃႈ တေပဵၼ်သႃလႃးၶႃႈၼေႃႈ၊ သႃလႃး။ တူၼ်ႈမၢၵ်ႇမူဝ်ႈ မၢၵ်ႇမူဝ်ႈ မၢၵ်ႇယႂ်ႇၼႃႇ၊ ပိူၼ်ႈႁတ်းပိတ်းၵိၼ်ႁႂ်ႈၼႃႇ။ ၼႆႉပဵၼ်သွင်ၽၢႆႇယူႇၼႃႇ၊ ၽွင်ႈလီယဝ်ႉ။ တီႈၼၼ်ႈထႅင်ႈ တီႈၼၼ်ႈၵေႃႈ တေမီးၵူၼ်းယူႇၼႃႇၶႃႈၼေႃႈ။ တေပဵၼ်ၶိူဝ်းၸဝ်ႈၾႃႉၶဝ်ယူႇၶႃႈယဝ်ႉ။ တီႈၼၼ်ႈတိုၵ်ႉမီးၵူၼ်းယူႇ။ တီႈၼႆႈၵေႃႈ တေပဵၼ် ပျႃးၼၼ်ႉ တေႁၼ်ၽင်ႉဢႃႈၼေႃႈ။ ဢူဝ်း တေမိူဝ်းပၼ်ၸဝ်ႈၾႃႉပုၼ်ႉၶႃႈ၊ တူၺ်းလူး ပဵၼ်ၵေႃႈ တေဢမ်ႇပႆႇၽင်ႉၶႃႈ။ ဢမ်ႇႁူႉတေႃႈ ပေႃးၶိုၼ်ႈၵႂႃႇၼိူဝ်ၼႆႉ ၼိူဝ်ၼႆႉလႄႈ တေၽင်ႉၶႃႈယဝ်ႉ။ တၢင်းၼႆႉတႄႉ ပိူၼ်ႈပၼ်ၶိုၼ်ႈၶႃႈ၊ ပေႃးတေၶိုၼ်ႈၼိူဝ်ၵေႃႈ ပိူၼ်ႈၶတ်းၶဝ်ႈဝႆႉဢေႃႈ။ တေလႆႈၶိုၼ်ႈတၢင်းၶဝ်ႈမႃးပုၼ်ႉၶႃႈၼႃႇ။ ဢူဝ်း လွင်ႈၼႆႉ တူၺ်းလူး ႁူၵ်းၵႂႃႇၼႆႉ သင်ပိူၼ်ႈၽဵဝ်ႈပၼ်ဢိတ်းတႄႉ လႅပ်ႈလီၶႃႈၼႃႇ။ သင်ပိူၼ်ႈၽဵဝ်ႈပၼ်ၼႆၵေႃႈ ၶိုၼ်းႁႂ်ႈႁဵတ်း တူၼ်ႈသိၼ်ႇၼႆႉႁေၵေႃႈ မၼ်းတေလီတူၺ်းမႃးလိူဝ်ၵဝ်ႇၼၼ်ႉၶႃႈၼႃႇ။ ပေႃးပိူၼ်ႈမႄးပၼ်ထႅင်ႈဢိတ်းဢိတ်းဢွတ်းဢွတ်းလႄႈ ႁွင်ႈၸူမ်ၼႆႉတႄႉ မိူဝ်ႈၼၼ်ႉတႄႉ ပဵၼ်ၼၵ်ႉၵွင်ႈထဵဝ်ႈၶဝ်မႃးလႄႇၼမ်ၼႃႇ ႁဵတ်းၼၼ်ၶႃႈၼႆႉ။ ပိူၼ်ႈၵေႃႈၶိုၼ်းမႄးဝႆႉဢၼ်ဢုတ်ႇ ႁွင်ႈၶိုၼ်ႈၼိူဝ်ႁေႃလႄႈ သႅၼ်ပၼ်သဵင် ဢေႃႈ ပေႃးၶႃႈ ၼႂ်းတီႈၼၼ်ႈၵေႃႈ တေမီး CCTV တင်းဢၼ် ၵူၼ်းမႃးလႄႇၵေႃႈမီးဢေႃႈ ၼိုင်ႈဝၼ်း ၼိုင်ႈဝၼ်း ၵေႃႈတေမီး ၵေႃႈမိူၼ်ၵူၼ်းၼၼ်ႉၼၼ်ႉၶႃႈ။ ၵေႃႈဝႃႈ တေႃႈလဵဝ်ၼႆႉ မိူင်းၶျုၵ်ႉလႄႈ ၼၵ်ႉထွင်ႈထဵဝ်ႈၶွင်ၾရင်ႇၶဝ်ၵေႃႈ ဢမ်ႇပေႃးမႃးလႄႇၼမ်ၼၼ်ႉၶႃႈၼေႃႈ။ ႁဵတ်းဢၼ်ၼႆႉၼႆႉ။ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇတူၺ်း ၼႂ်းဝၢင်းႁေႃၼၼ်ႉၶႃႈၼေႃႈ ဝႃႈတေမီးသင်လၢႆလၢႆၶႃႈ။ မႃးၸွမ်းၶႃႈ။ အပေါ်မှာ ဒီ ဒေသတွေ ဘာတွေတော့ ရရတယ်။ ဒီတွေတော့ ၼိုင်ႈၵေႃႉ 500 ၼၼ်ႉၶႃႈၼေႃႈ ၵႃႈၶိုၼ်ႈတူၺ်း ၼႂ်းဝၢင်းႁေႃၶႃႈ။ တိုၵ်ႉၵႂႃႇဢဝ်ငိုၼ်းဢၼ် ၶၼႃႇမႃးလႆႈယူႇၼေႃႈ။ ဟုတ်ကဲ့ ပြဿနာယူရတာ ဒီမှာလေးယူနေ နာမည်လေးပြောလို့ အကုန်လုံး ဟုတ်တယ် ပြောရင် နမ်းမွေး ဘယ်လာလဲ အော် ဒီ ပြင် ဟုတ်ပြီလား လႆႈၸၢႆႇငိုၼ်းၵေႃႉ 500 ယဝ်ႉၵေႃႈ ပိူၼ်ႈၶိုၼ်းပၼ်မႃးဝႆႉၼၼ်ႉၼႃႇၼေႃႈ။ တွၼ်ႈတႃႇတေမႄးၶိုၼ်းဝၢင်းႁေႃမႂ်ႇၶႃႈယဝ်ႉၼႃႇ။ ဢေႃႈ ဢမ်ႇၸႂ်ႈတေႃႈ ဝႆႉတီႈဢၼ်ႁဝ်းလႆႈၸၢႆႇငိုၼ်းၼၼ်ႉၼႃႇၼေႃႈ။ မိူဝ်ႈလႂ်ပိူၼ်ႈ မိူဝ်ႈၵႆႈႁဝ်းထၢမ် ၸဝ်ႈမၼ်းဝႃႈ ၸွင်ႇ ၵူၼ်းဢၼ်ပဝ်ႉၼၼ်ႉၶႃႈၼေႃႈ ၸဝ်ႈမၼ်းၼႆႉၸႂ်ႈ ၵူၼ်းဢၼ်ပဝ်ႉဝႃႈ ၸွင်ႇထၢႆႇၾၢင်ႉလႆႈႁႃႉၼႆ ၶဝ်ဝႃႈ ဢၼ်ထၢႆႇလႆႈထိုင်တီႈၶူဝ်လၢႆလႄႈ တၢင်းၼွၵ်ႈမၼ်းၵူၺ်းၼၼ်ႉၶႃႈၼေႃႈ။ ဢၼ်ၼႄဝႆႉတၢင်းၼႂ်းတႄႉ ပိူၼ်ႈႁၢမ်ႈထၢႆႇႁႂ်ႈၼႆဢေႃႈ။ လူင်းၵေႃႈ တီႈၼႆႈၵေႃႈပဵၼ်တၢင်းၼွၵ်ႈ ယွၼ်ႉဝႃႈတၢင်းၼႂ်းပိူၼ်ႈပၼ်ထၢႆႇၾၢင်ႉၼၼ်ႉၶႃႈၼေႃႈ။ ၶဝ်ဝႃႈ ၼူဝ်းၶႅမ်ႇမရႃႇ တတ်းပူင်မႃးယႃႉယႃႉၼႆ ၶဝ်ဝႃႈ ၶဝ်တႅမ်ႈဝႆႉဝႃႈ ႁၢမ်ႈထၢႆႇၾၢင်ႉၼၼ်ႉၶႃႈၼေႃႈ။ လႄႈ ၵူႈၵေႃႉၵေႃႈ ဢမ်ႇလႆႈႁၼ်တၢင်းၼႂ်းဝႃႈ မီးသင်လၢႆလၢႆ။ ဢေႃႈၶႃႈ မိူဝ်ႈၵႆႈၵေႃႈ လႆႈၵႂႃႇလႄႇမႃးယဝ်ႉ သုတ်းတႃႇသွင်ၶၼ်းၼၼ်ႉၶႃႈၼေႃႈ။ ပိူၼ်ႈပၼ်ထၢႆႇၼႂ်းမၼ်းၶႃႈၼေႃႈ သင်ပိူၼ်ႈပၼ်ထၢႆႇလႆႈ ႁဝ်းၵေႃႈၶႂ်ႈထၢႆႇမႃး ႁႂ်ႈၵူႈၵေႃႉလႆႈႁၼ်ၼၼ်ႉၶႃႈၼေႃႈ။ ၵေႃႈ တေႃႈလဵဝ်တႄႉ ႁဝ်းၵေႃႈတူၺ်းမႃးၼႆႉ ႁဝ်းတေမႃးလၢတ်ႈလႄႈဝႃႈ မီးသင်လႄႈၼေႃႈ။ ၶၼ်းထီႉၼိုင်ႈ ႁဝ်းတူၺ်းမႃးၵေႃႈ တေမီးသိူဝ်ႈၸဝ်ႈၾႃႉ မိူဝ်ႈၵွၼ်ႇ တေမီးမွၵ်ႈလၢႆၶျူတ်ႉတႄႉ ဢမ်ႇလႆႈၼပ်ႉၶႃႈ။ တေမီးသိူဝ်ႈၸဝ်ႈၾႃႉၼၼ်ႉၼႃႇၼေႃႈ။ ၶၼ်းထီႉသွင်မႃးၵေႃႈ တေမႃးပိုၼ်းႁေ ယဝ်ႉၵေႃႈ ပလၢင်ႇႁၢင်ႈႁေႃႁေ ယဝ်ႉၵေႃႈ ပိူၼ်ႈတေႁဵတ်းဝႆႉ ႁုၼ်ႇႁၢင်ႈ ၸဝ်ႈသၢမ်ထုၼ်းလႄႈ ၸဝ်ႈသူၺ်ႇတႅၵ်ႈႁေ ၸဝ်ႈသူၺ်ႇတႅၵ်ႈၼၼ်ႉၶႃႈၼေႃႈ။ လႄႈ တေမီးပႃးၽြႃးဢၼ်ပိူၼ်ႈသူင်ႇဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ တေမီးပႃးပိုၼ်း ၸဝ်ႈၾႃႉဝႃႈ ၶဝ်ဢုပ်ႉပိူင်ႇမႃးလၢႆပီလၢႆပီၼၼ်ႉၼႃႇ ၵေႃႉလႂ်ဢုပ်ႉပိူင်ႇႁိုင် ႁိုဝ် ပိူၼ်ႈၵေႃႉလႂ်ဢုပ်ႉပိူင်ႇႁၢမ်ႈဢဵၼ်ပိူၼ်ႈၼၼ်ႉၼႃႇၼေႃႈ။ ပိူၼ်ႈတႅမ်ႈဝႆႉမူတ်းၶႃႈ။ ပိုၼ်းၼႂ်းမၼ်းတေပဵၼ်ႁွင်ႈထီႉသွင်ၼၼ်ႉၶႃႈၼေႃႈ။ ႁွင်ႈထီႉသၢမ်တႄႉ ပႆႇလႆႈတူၺ်းၶႃႈ။ တေမီးဢုမ်ႇမွၵ်ႇထႅင်ႈၼၼ်ႉၶႃႈၼေႃႈ။ ဢုမ်ႇမိူဝ်ႈၵွၼ်ႇႁႂ်ႈၼႃႇ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၵေႃႈတေၵႂႃႇတူၺ်းႁွင်ႈထီႉသၢမ်ထႅင်ႈၼၼ်ႉၶႃႈၼေႃႈ ဝႃႈမၼ်းမီးသင်လၢႆလၢႆၼၼ်ႉၶႃႈ။ ၵမ်းၵေႃႈတေမႃးလၢတ်ႈၼႄၵူႈၵေႃႉ ႁႂ်ႈလႆႈႁူႉထႅင်ႈၶႃႈ။ ဢေႃႈၶႃႈ ၵေႃႈတေၵႂႃႇၶဝ်ႈႁွင်ႈထီႉသၢမ်ထႅင်ႈၼၼ်ႉၼႃႇ ၵေႃႈပိူၼ်ႈပၼ်ထၢႆႇၶႃႈ။ မိူဝ်ႈလႂ်လုၵ်ႉတၢင်းၼိူဝ်တူၺ်းမႃးႁေၵေႃႈ ဝႃႈပဵၼ်ၼၼ်ႉၽၢင်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶိုၼ်ႈမႃးတၢင်းၼိူဝ်တႄႉ မၼ်းၽၢင်ႉ ၵေႃႈပိူၼ်ႈၵေႃႈလုမ်းလႃးတၢင်းၼိူဝ်မၼ်းၼၼ်ႉၶႃႈၼေႃႈ။ ႁိမ်းႁွမ်းမၼ်းၵေႃႈ ပိူၼ်ႈၽဵဝ်ႈၼၼ်ႉၶႃႈၼေႃႈ။ မိူၼ်ၼၼ်တႄႉ ပိူၼ်ႈၵေႃႈ မီးမိူၼ်ၼင်ႇၵူၼ်းယူႇ တူၺ်းၶၼ်းထီႉသၢမ်ၼၼ်ႉၼေႃႈ။ ၶၼ်းထီႉသၢမ်ဢၼ်ၼၼ်ႉၵေႃႈ တူၺ်းမၼ်းၵေႃႈ မီးသိူဝ်ႈၸဝ်ႈၾႃႉၼၼ်ႉၶႃႈၼေႃႈ။ သိူဝ်ႈၸဝ်ႈၾႃႉဢၼ်ၼိုင်ႈ ယူႇဝၢင်းႁေႃယူဝ်းယူဝ်းလႄႈ ဢွၵ်ႇပၢင်တိုၵ်းၵေႃႈ ၶႂ်ႈဝႃႈၼၼ်ႉၶႃႈၼေႃႈ။ ဢွၵ်ႇပၢင်တိုၵ်း ယူဝ်းယူဝ်းၶျုတ်ႉလႄႈ ဢွၵ်ႇပၢင်တိုၵ်းထႅင်ႈၶျုတ်ႉ ယဝ်ႉၵေႃႈ သိူဝ်ႈၸဝ်ႈၾႃႉမိူင်းသူႈၵေႃႈ ပိူၼ်ႈဢမ်ႇဝႆႉပၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ႁွင်ႈထီႉသၢမ်ၵေႃႈ တေမီးသိူဝ်ႈၸဝ်ႈၾႃႉဝႆႉၼၼ်ႉၶႃႈၼေႃႈ။ မၢင်ႁွင်ႈၵေႃႈ ပိူၼ်ႈၽုၺ်ႇႁႂ်ႈႁၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ တၢင်းၼႂ်းတႄႉ မီးႁၢင်ႈလႂ်ၵေႃႈ ႁဝ်းဢမ်ႇႁူႉၼၼ်ႉၶႃႈၼေႃႈ။ ႁဝ်းၵေႃႈ ၶဝ်ႈမႃးတူၺ်း ၸိူဝ်းဢၼ်ပိူၼ်ႈၽုၺ်ႇဝႆႉလႄႈ ပၼ်ၼၵ်ႉထွင်ႈထဵဝ်ႈၶဝ် ၵူၼ်းၼႂ်းမိူင်းၶဝ် မႃးတူၺ်းၼၼ်ႉၶႃႈၼေႃႈ။ မၢင်ႁွင်ႈၵေႃႈ ပိူၼ်ႈၶၢတ်ႈဝႆႉ မၼ်းမီးႁၢင်ႈလႂ် ႁဝ်းၵေႃႈဢမ်ႇႁူႉၼႆၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ သင်ၽႂ်လႆႈမႃး ၶႂ်ႈၸၢင်ႈမႃးလႄႇ ႁေႃယွင်ႁူၺ်ႈၼႆၵေႃႈ မႃးလႄႇလႆႈ ၼင်ႇႁိုဝ်ပေႃးတေႁၼ်တၢင်းၼႃႈတၢင်းတႃၼၼ်ႉၶႃႈၼေႃႈ ဝႃႈမီးႁၢင်ႈလႂ်ၼႂ်းမၼ်း ယွၼ်ႉယဝ်ႉ ပိူၼ်ႈသမ်ႉႁဵတ်းႁိုဝ် ပူၵ်းပွင်ဝႆႉ ဢီႈသင်လႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼၼ်ႉလႄႈ ၽႂ်လႆႈၸႂ်ၶလိပ်ႉၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ၶွင်ၼိူဝ်ၶျႅၵ်ႉ 22 ၽွင်ႈ တွၼ်ႈတႃႇပဵၼ်ႁႅင်းၸႂ် ႁဵတ်းၶလိပ်ႉဝီႇတီႇဢူဝ်ႇၵႂႃႇတၢင်းၼႃႈထႅင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ပၢႆႉပၢႆး။